မႂ်ႇသုင်ၶႃႈ မႂ်ႇသုင် ပီႈပီႈၼွင်ႉၼွင်ႉ ၽူႈပၼ်ႁႅင်း ၶၢဝ်ႇသၢႆမွၵ်ႇႁွမ် ၵူႈၵေႃႉၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 28 လိူၼ်ထူၼ်ႈ 5 ပီ 2025 ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉ တေႃႈၼေႃႈ ပီႈၼွင်ႉၶႃႈ မႃးႁပ်ႉထွမ်ႇတူၺ်းၶၢဝ်ႇငၢဝ်း တေမီးယူႇသွင်တွၼ်ႈၶႃႈ။ တွၼ်ႈထီႉၼိုင်ႈၶႃႈ ၼၢင်းယိင်းၵေႃႉၼိုင်ႈၶႃႈၼေႃႈ ၺႃးမႃၵေႃႉၼိုင်ႈ တၢင်းၼိူဝ်ဢွၼ်ႊလၢႆႊ မိူဝ်ႈတႄႇမႃးၼႆႉတႄႉၵေႃႈ ဢုပ်ႇလီၼႃႇ မေႃလၢတ်ႈမေႃၸႃ မေႃသႂ်ႇၸႂ်ၼႃႇၼႆၶႃႈဢေႃႈ။ ၽိူဝ်ႇဝႃႈ ဢုပ်ႇဢူဝ်းၵၼ်ၵႂႃႇ ဢမ်ႇႁိုင်သင်ၼႆၵေႃႈ ပေႃႉႁႅမ်ႁဵတ်းႁၢႆႉတီႈ ထိုင်တီႈပေႃးလႆႈမၢတ်ႇၸဵပ်းတင်းၼမ်ၼႆၶႃႈ။ ၶၢဝ်ႇထႅင်ႈႁူဝ်ၼိုင်ႈၶႃႈ ၼႆႉၵေႃႈ ၽူႈၸၢႆးၵေႃႉၼိုင်ႈၼႆႉ လၵ်ႉမဝ်းလႄႈ ၸပ်းၸွႆးသၢဝ်ၵေႃႉၼိုင်ႈၼႃႇၼႆသေ ငိုၼ်းမီးၵႃႈႁိုဝ်ၵေႃႈ ဢဝ်ၸၢႆႇ ဢဝ်ပၼ် ဢဝ်လဵင်ႉတင်းမူတ်းလႄႈ လိုၼ်းသုတ်းၵေႃႈ ယဵၼ်းပဵၼ်ၸူၼ်ၵႂႃႇၼႆၶႃႈဢေႃႈ။ မီးသွင်တွၼ်ႈၶႃႈၼႃႇ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းမႃးထွမ်ႇတူၺ်းၶၢဝ်ႇႁူဝ်ၼႆႉ ဢွၼ်တၢင်းဝႃႈၸိူင်ႉၼင်ႇၼႆၶႃႈ။ ဢေႃႈၶႃႈ မိူဝ်ႈဝၼ်းထီႉ 26 လိူၼ်ထူၼ်ႈ 5 ပီ 2025 ၼႆႉ မီးၼၢင်းယိင်းၵေႃႉၼိုင်ႈ ၸိုဝ်ႈႁွင်ႉဝႃႈ ၼၢင်းသၢဝ်ဢေး ဢႃႇယုလႆႈ 26 ပီ မၼ်းၼၢင်းၼႆႉၵေႃႈ လႆႈၵႂႃႇတၢင်ႇယိုၼ်ႈယွၼ်းတၢင်းၸွႆႈထႅမ် တီႈၽဵတ်ႉဢၼ်မီးၸိုဝ်ႈဝႃႈ บ้านทุ่งอัปเดต လႄႈ สื่อมวลชน တီႈၸႄႈတွၼ်ႈဢုတွၼ်းထႃႇၼီႇၼႆၶႃႈၼေႃႈ ဝႃႈ ထုၵ်ႇၺႃးၸူးႁၵ်ႉ တီႈဢၼ်ၸင်ႇႁႃႁၵ်ႉၵၼ်လႆႈမွၵ်ႈ 2 လိူၼ်ၼႆႉ ႁဵတ်းႁၢႆႉ ႁၢဝ်ႈႁႅင်းထိုင်တီႈသမ်ႉပေႃးမၢတ်ႇၸဵပ်း ႁဵတ်းၸိူင်ႉၼႆၶႃႈၼႃႇ။ ၺႃးထုပ်ႉ ၺႃးတွႆႇ ၺႃးသွၵ်ႇ ၺႃးပိတ်း ၺႃးထၢၵ်ႇ ၵူႈၸိူဝ်ႉၵူႈလွင်ႈ ႁဵတ်းၸိူင်ႉၼႆၶႃႈၼေႃႈ။ မၼ်းၼၢင်းၼႆႉၵေႃႈ ဢမ်ႇၶၢမ်ႇလႆႈၼႆသေၵေႃႈ ၶတ်းၸႂ်ပၢႆႈၶႃႈၼႃႇ။ ၵူၺ်းၵႃႈဝႃႈ ၽူႈၸၢႆးၼၼ်ႉၵေႃႈ ဢမ်ႇယွမ်းလႃးလႃး ႁဵတ်းၸိူင်ႉၼႆၼႃႇ။ ႁဵတ်းလႄႈ မၼ်းၼၢင်းၼႆႉၵေႃႈ လႆႈၵႂႃႇယွၼ်းတၢင်းၸွႆႈထႅမ် တီႈၾၢႆႇၸွႆႈထႅမ်ၶဝ်။ ၼၢင်းသၢဝ်ဢေးၶႃႈ ၵေႃႈမီးႁွႆးမၢတ်ႇၸဵပ်း ၸွမ်းတူဝ်ၸွမ်းၶိင်း ၼင်ႇႁၼ်တီႈၼႂ်းၶႅပ်းႁၢင်ႈၼႆႉယဝ်ႉၼႆၶႃႈဢေႃႈ။ မၼ်းၼၢင်းလၢတ်ႈၼႄ လွင်ႈတၢင်းပိူင်ပဵၼ်မၼ်းဝႃႈ မိူဝ်ႈဝၼ်းထီႉ 24 လိူၼ်ထူၼ်ႈ 5 ပီ 2025 တီႈပူၼ်ႉမႃးၼၼ်ႉၼႆဢေႃႈ။ မၼ်းၼၢင်းၼႆႉၵေႃႈ ထုၵ်ႇၺႃးၵေႃႉပဵၼ်မၢဝ်ႇမၼ်းၼႆႉဢေႃႈၶႃႈ ႁဵတ်းႁၢႆႉ ပေႃႉထုပ်ႉပိတ်းထၢၵ်ႇဝႃႈ သင်ဝႃႈၸိူင်ႉၼႆၼႆၶႃႈၼေႃႈ။ သမ်ႉပေႃးပဵၼ်ႁွႆးၸဵပ်း ႁွႆးမၢၼ်ႈ ႁွႆးၵမ်ၵႂႃႇသဵင်ႈမူတ်း ႁဵတ်းၸိူင်ႉၼႆၶႃႈ။ မၼ်းၼၢင်းလၢတ်ႈၼႄဝႃႈ ၸူးႁၵ်ႉမၼ်းၼႆႉတႄႉၵေႃႈ ၸိုဝ်ႈႁွင်ႉဝႃႈ ၼၢႆး H ၼႆၼေႃႈ ဢႃႇယုလႆႈ 23 ပီ ပဵၼ်ၵူၼ်းတီႈၸႄႈတွၼ်ႈဢုတွၼ်းထႃႇၼီႇၶႃႈ။ ၶဝ်ႁူႉၸၵ်းၵၼ်တင်း ဢႅပ်ႉပလီႇၶေးသျိၼ်း သီသွမ်ႇၶႃႈၼေႃႈ။ မိူဝ်ႈ 2 လိူၼ်တီႈပူၼ်ႉမႃးၼၼ်ႉ ႁဵတ်းၼႆ ၾၢႆႇၽူႈၸၢႆးၼႆႉ တၵ်ႉမႃးဢွၼ်တၢင်း ပေႃးယဝ်ႉၵေႃႈ ပဵၼ်ၵူၼ်းႁၢင်ႈလီ ၵူၼ်းၼႃႈတႃလီ မေႃလၢတ်ႈၼႃႇၼႆဝႃႈၼႃႇ မေႃသႂ်ႇၸႂ် မေႃဢုပ်ႇ မေႃလၢတ်ႈ မေႃၶျေႃး ႁဵတ်းၸိူင်ႉၼႆၶႃႈဢေႃႈ။ ယဝ်ႉၵေႃႈ မီးဝၼ်းၼိုင်ႈၼႆ ၶဝ်ၼႆႉၵေႃႈ ၶိၼ်းၵၼ် ၵႂႃႇၺႃးၵၼ် ႁဵတ်းၸိူင်ႉၼႆၼႃႇ ၵႂႃႇဢႅဝ်ႇသႅင်မူၼ်ႈသိူဝ်း ၶဝ်ႁွင်ႉဝႃႈ ၽၢပ်ႇၼၼ်ႉ ၵႂႃႇၸွမ်းၵၼ် ႁဵတ်းၼႆၶႃႈၼႃႇ။ ၽိူဝ်ႇဝႃႈ ၵႂႃႇဢႅဝ်ႇၼၼ်ႉ ၸွမ်းၵၼ်ယဝ်ႉၼႆၵေႃႈ ၾၢႆႇၽူႈၸၢႆးၼႆႉၵေႃႈ ယွၼ်းမႃးတီႈႁွင်ႈမၼ်းၼၢင်း ႁဵတ်းၼႆၶႃႈၼႃႇ။ ၵမ်းၼႆႉ မၼ်းၼၢင်းၵေႃႈ ပၼ်မႃး ၽိူဝ်ႇဝႃႈ မႃးတီႈႁွင်ႈမၼ်းယဝ်ႉၼႆၵေႃႈ ၶဝ်ၼႆႉၵေႃႈ လႆႈမႃးယူႇၸွမ်းၵၼ် မႃးၼွၼ်းၸွမ်းၵၼ် တီႈႁွင်ႈၼၼ်ႉ ႁဵတ်းၸိူင်ႉၼႆၶႃႈဢေႃႈ။ သိုပ်ႇၼၼ်ႉၼႆၵေႃႈ မႃးယူႇထႅင်ႈ ယူႇၸွမ်းၵၼ် ယူႇၸွမ်းၵၼ်ၵႂႃႇၼၼ်ႉၼႃႇ။ မိူဝ်ႈၶၢဝ်းတၢင်း 5 ဝၼ်းၼၼ်ႉတႄႉၵေႃႈ ၽူႈၸၢႆးၵေႃႉၼႆႉ လီၼႃႇၼႆၶႃႈၼႃႇ လီတႃႇၶၢဝ်းတၢင်း 5 ဝၼ်းၵူၺ်းၼႆၶႃႈၼေႃႈ။ သိုပ်ႇၼၼ်ႉၼႆၵေႃႈ ႁဵတ်းႁၢႆႉမၼ်းၼၢင်းမႃး တႃႇသေႇၼႆၶႃႈ။ မၼ်းၼၢင်းၼႆႉၵေႃႈ သမ်ႉလႆႈႁပ်ႉႁူႉဝႃႈ ၽူႈၸၢႆးၵေႃႉၼၼ်ႉၼႆႉ ဢမ်ႇၸႂ်ႈဝႃႈ မီးမၼ်းၼၢင်းၵေႃႉလဵဝ်ၵူၺ်း ဢုပ်ႇသၢဝ်ထႅင်ႈလၢႆလၢႆၵေႃႉလၢႆလၢႆၵူၼ်း။ ပေႃးဝႃႈ မၼ်းၼၢင်းတွင်ႈ မၼ်းၼၢင်းထၢမ်ၵဵဝ်ႇၵပ်းလွင်ႈၼႆႉၼႆၵေႃႈ ထုၵ်ႇၺႃး မိူၼ်ၸိူင်ႉဝႃႈ ၽိတ်းမေႃးၵၼ်ဝႃႈ ႁဵတ်းႁၢႆႉတီႈဝႃႈ ထုၵ်ႇၺႃးႁဵတ်းတီႈဝႃႈ သင်ဝႃႈ ၸိူဝ်းၼႆႉ ႁဵတ်းၼႆၶႃႈၼႃႇ။ ၵမ်းၼႆႉ ၼၢင်းယိင်းၵေႃႈဝႃႈ ထုၵ်ႇၺႃးႁဵတ်းႁၢႆႉၸိူင်ႉၼႆမႃး ယူႇတိၵ်းတိၵ်းတႄႉ ဢမ်ႇပဵၼ်လႆႈ ဢမ်ႇၶၢမ်ႇလႆႈယဝ်ႉၼႆသေလႄႈ ယွၼ်းၽႄတၢင်းၶႃႈ ယွၼ်းၽႄတၢင်းႁႂ်ႈၶတ်းၸႂ်ငိူင်ႉဢွၵ်ႇပၢႆႈ ယၢၼ်ၵႆတၢင်းၽူႈၸၢႆးၵေႃႉၼႆႉ ႁဵတ်းၼႆႁႄၵေႃႈ မၼ်းၼၢင်းၼႆႉၵေႃႈ ၵႂႃႇတိူင်ႇလႃႈတီႈႁူင်းပလိၵ်ႈၼၼ်ႉၼႃႇၼေႃႈ။ ႁႄၵေႃႈ ယိုၼ်ယၼ်ဝႃႈ တေဢဝ်တၢင်းၽိတ်း ဢၼ်ၽူႈၸၢႆးၵေႃႉၼႆႉ ႁဵတ်းၼႆၶႃႈၼႃႇ။ မၼ်းၼၢင်းၵေႃႈ မၼ်ႈၸႂ်ဝႃႈ ၽူႈၸၢႆးၵေႃႉၼႆႉ ၸွင်ႇမၼ်းၵဵဝ်ႇၶွင်ႈတင်းယႃႈမဝ်းၵမ် ႁဵတ်းၼႆၶႃႈဢေႃႈ။ လိူဝ်သေၼၢင်းၵေႃႉၼႆႉယဝ်ႉၼႆ ယင်းမီးထႅင်ႈၼၢင်းၵေႃႉၼိုင်ႈ ၸိုဝ်ႈႁွင်ႉဝႃႈ ၼွင်ႉပီးၼႆၼေႃႈ၊ ၼႆႉပဵၼ်ၸိုဝ်ႈလဵၼ်ႈၵူၺ်းၼႆၶႃႈ၊ ပဵၼ်ၸူႉၵဝ်ႇၶွင်ၼၢႆး H ၼႆၶႃႈၼႃႇ။ ၵေႃႈလၢတ်ႈဝႃႈ ထုၵ်ႇၺႃးၽူႈၸၢႆးၵေႃႉၼႆႉ ယဵပ်ႇဢဝ်တိၼ်ၼႆၶႃႈၼႃႇ၊ မႃးယဵပ်ႇယဝ်ႉၵေႃႈ ႁဵတ်းႁၢႆႉဝႃႈ သင်ဝႃႈၸိူဝ်းၼႆႉမိူၼ်ၵၼ်။ ၼွင်ႉၼၼ်ႉၼႆၵေႃႈ ၶတ်းၸႂ်လီလႄႈ ယွၼ်းၽႄတၢင်းဝႃႈ ႁၢင်ႈဝႆႉၼႆ ၵူၺ်းၵႃႈ ၾၢႆႇၽူႈၸၢႆးၼႆႉ ဢမ်ႇယွမ်းပႅတ်ႈ ႁဵတ်းၸိူင်ႉၼႆၼေႃႈ။ ၼၢင်းသၢဝ်ပီး ဢႃႇယု 23 ပီ လၢတ်ႈၼႄဝႃႈ ႁူႉၸၵ်းၵၼ်တင်းၽူႈၸၢႆးၼၼ်ႉ တၢင်းသိုဝ်ႇတူင်ႇၵူၼ်း သူဝ်ႇသျႄႇမီႇတီႇယႃႇၼၼ်ႉၶႃႈၼႃႇၼေႃႈ။ ဝၢႆးလင်သေ ၶဝ်ၼႆႉၵေႃႈ မႃးပဵၼ်ၸူႉၵၼ်ဝႃႈ ႁၢင်ႈဝႃႈယဝ်ႉၼႆၵေႃႈ ထုၵ်ႇၺႃးႁဵတ်းႁၢႆႉမႃးယူႇတႃႇသေႇ ဢမ်ႇဝႃႈတေပဵၼ်ပေႃႉဝႃႈ ထုပ်ႉဝႃႈ ဢဝ်တိၼ်ယဵပ်ႇတီႈၼႃႈဝႃႈ သင်ဝႃႈၸိူဝ်းၼႆႉ ႁဵတ်းၼႆၼေႃႈ။ မိူဝ်ႈလဵဝ်တႄႉၵေႃႈ တေလႆႈဝႃႈ ယွၼ်းၽႄတၢင်းမၼ်းယဝ်ႉ ႁဵတ်းၼႆ ၵူၺ်းၵႃႈဝႃႈ ၾၢႆႇၽူႈၸၢႆးတႄႉၵေႃႈ ဢမ်ႇယွမ်းၽၢတ်ႇ ယူႇယူႇၵေႃႈ မႃးႁႃ မႃးၸွမ်းႁႃဝႃႈ သင်ဝႃႈၸိူဝ်းၼႆႉ ႁဵတ်းၼႆၶႃႈဢေႃႈ။ ၵဵဝ်ႇၵပ်းလွင်ႈၼႆႉၶႃႈ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ တေဢဝ်သၢၵ်ႈသေႇလၵ်းထၢၼ်မၼ်းသေၵေႃႈ တေၸွမ်းႁႃတူဝ်ၽူႈၸၢႆး ၸၢႆးၵေႃႉၼႆႉၶႃႈ မႃးပၼ်တူတ်ႈတၢမ်ႇၵႂႃႇၼႆၶႃႈၼေႃႈ။ တေဢမ်ႇပွႆႇဝႆႉႁႂ်ႈပဵၼ်ၽေး တွၼ်ႈတႃႇၼၢင်းယိင်းသိုပ်ႇၵႂႃႇဝႃႈၼႆၶႃႈ။ ၶေႃႈမုၼ်းၼႆႉၼႆၵေႃႈ ၶႃႈလႆႈပိုင်ႈမႃးတီႈႁွင်ႈၵၢၼ်ၶၢဝ်ႇ မတိၶျူၼ်း ဢွၵ်ႇဝႆႉၼႆၶႃႈၼႃႇ။ ၶၢဝ်ႇငဝ်းႁူဝ်ၼႆႉၵေႃႈ ပဵၼ်လွင်ႈတီႈလီၾၢင်ႉတႄႉၶႃႈၼေႃႈ ပီႈၼွင်ႉၶႃႈ။ လၢႆလၢႆၵေႃႉၵေႃႈ တေမီးၵႂၢမ်းထၢမ်ဝႃႈ မိူဝ်ႈဢုပ်ႇၺႃးမႃႇဝႃႈ ဢုပ်ႇၺႃးသၢဝ်ဝႃႈ ပေႃးဝႃႈမၼ်းလီၵေႃႈ ၸၢင်ႈယၢပ်ႇသၢင်ႈ လီၵေႃႈပႅတ်ႈဢိူဝ်ႈၼႆ မၢင်ၵေႃႉတေၵႆႉဝႃႈၼႆ ဢမ်ႇၸႂ်ႈၶႃႈ။ ၽူႈၸၢႆးမၢင်ၵေႃႉၼႆႉၶႃႈၼႃႇ ဢမ်ႇယွမ်းပႅတ်ႈၶႃႈ။ ဢမ်ႇယွမ်းပႅတ်ႈႁေၵေႃႈ ၸွမ်းၵႂႃႇယႃႉၵႂႃႇၵဝ်း မၢင်ၵေႃႉၼႆႉ ဢမ်ႇသင်ထုၵ်ႇ ၵႂႃႇႁဵတ်းတီႈ ဝႃႈႁၢင်ႈဝႃႈႁဵတ်းၼႆ ႁဵတ်းတီႈၼၢင်းယိင်းၵူၺ်း ဢမ်ႇၵႃး ႁဵတ်းတီႈပေႃႈမႄႈပီႈၼွင်ႉ ႁၢင်ႈၸိူဝ်းၼႆႉ ပႃးထႅင်ႈလူးၵွၼ်ႇ။ ၵွပ်ႈၼၼ်လႄႈ မိူဝ်ႈပီႈၼွင်ႉၶႃႈ တေတႅပ်းတတ်း တေပဵၼ်ၸူႉႁၵ်ႉတၢင်းၽႂ်ၼၼ်ႉၵေႃႈ ႁႂ်ႈလႆႈဝူၼ်ႉတူၺ်းလီလီသေၵမ်းၼႆၶႃႈၼေႃႈ။ ၼင်ႇႁိုဝ်တေၸၢင်ႈပဵၼ်ၶေႃႈၾၢင်ႉ တိုၼ်းၼၼ်ႉၵေႃႈ ၸွႆႈၵၼ်ပိုၼ်ၽႄႈသျႄးၵႂႃႇသေၵမ်းၶႃႈၼႃႇ။ ယိၼ်းၸူမ်းၶႃႈ။ ၵမ်းၼႆႉ ႁဝ်းမႃးထွမ်ႇတူၺ်းၶၢဝ်ႇထႅင်ႈႁူဝ်ၼိုင်ႈၶႃႈ။ ၼႆႉၵေႃႈ မီးၽူႈၸၢႆးၵေႃႉၼိုင်ႈၼႆၶႃႈၼႃႇ လၵ်ႉမဝ်းသၢဝ်တီႈၵဵင်းမႂ်ႇသေၵေႃႈ ၵိၼ်ၵိၼ် ယဝ်ႉၵေႃႈ လဵင်ႉသၢဝ်ထိုင်တီႈငိုၼ်းပေႃးမူတ်းၼႆၶႃႈၼေႃႈ။ လိုၼ်းသုတ်းၵေႃႈ လႆႈၵႂႃႇၸူၼ်ငိုၼ်းပိူၼ်ႈဝႃႈၼႆ။ မိူဝ်ႈဝၼ်းထီႉ 27 လိူၼ်ထူၼ်ႈ 5 ပီ 2025 မိူဝ်ႈဝႃးၼႆႉၶႃႈၼေႃႈ ၸဝ်ႈၼႃႈတီႈ ၽူႈမီးပုၼ်ႈၽွၼ်း ႁူင်းပလိၵ်ႈ မိူင်းၵဵင်းမႂ်ႇၶႃႈ လႆႈတီႉၺွပ်းတူဝ် ၽူႈၸၢႆးၵေႃႉၼိုင်ႈ ၸိုဝ်ႈႁွင်ႉဝႃႈ ၼၢႆးဢိင်းသီႇႁွၼ်း ဢႃႇယုလႆႈ 31 ပီ ပဵၼ်ၵူၼ်းမႃးလေးသျႃး ယဝ်ႉၵေႃႈ ယိုတ်းလႆႈပႃးငိုၼ်းသႅၼ်ပၢႆ ႁဵတ်းၼႆၶႃႈဢေႃႈ။ ၼႂ်းတူဝ်တၢမ်ႇတၢင်းၽိတ်း လၵ်ႉဢဝ်ၶူဝ်းၶွင်ပိူၼ်ႈ ပေႃးယဝ်ႉၵေႃႈ ပဵၼ်ၵူၼ်းၶဝ်ႈမိူင်း ဢၼ်ယူႇပူၼ်ႉၼႃႇ ဢၼ်ယူႇပူၼ်ႉ တီႈလႆႈဝႃႈ overstay ဢၼ်ဝႃႈၼၼ်ႉယဝ်ႉၼႆၶႃႈ။ လွင်ႈတၢင်းပိူင်ပဵၼ်မၼ်းၼႆႉတႄႉၵေႃႈ မိူဝ်ႈဝၼ်းထီႉ 25 လိူၼ်ထူၼ်ႈ 5 ပီ 2025 တီႈပူၼ်ႉမႃးၼၼ်ႉၶႃႈ ၽူႈၸၢႆးၵေႃႉၼႆႉၶႃႈၼႃႇ သႂ်ႇတင်းမွၵ်ႇႁူဝ်ၵၼ်ႇၼွၵ်ႈ မွၵ်ႇႁူဝ်ႁႄႉၽေးသေ ၶီႇလူတ်ႉၶိူင်ႈၵႂႃႇတီႈ ဢၼ်ပိူၼ်ႈၵိုတ်းလူတ်ႉ တီႈၶွၼ်ႇတူဝ်ႇ တီႈၼိုင်ႈ ဢၼ်မီးဝႆႉယူႇတီႈတႃႈပႄး ၸႄႈဝဵင်းမိူင်း ၸႄႈတွၼ်ႈၵဵင်းမႂ်ႇ ႁဵတ်းၸိူင်ႉၼႆၶႃႈ။ ပေႃးယဝ်ႉၵေႃႈ ဢဝ်မိတ်ႈဝႃႈသင်ဝႃႈၸိူဝ်းၼႆႉ မႃးငႃႈၼၢႆးတၼ်း ပဵၼ်ၵူၼ်းၶႄႇ ဢႃႇယု 28 ပီ လွၵ်ႇငိုတ်ႈဢဝ်ငိုၼ်းၵႂႃႇၼႆႉ 130,000 ဝၢတ်ႇ သိုပ်ႇၼၼ်ႉၵေႃႈ ပၢႆႈၵႂႃႇ ႁဵတ်းၸိူင်ႉၼႆၶႃႈ။ ဝၢႆးလင်သေ လႆႈပိူင်ပဵၼ်ၸိူင်ႉၼႆယဝ်ႉ ၸဝ်ႈၼႃႈတီႈ ၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ ၸွမ်းႁႃထိုင်တီႈ ပေႃးၵုမ်းတူဝ်မၼ်းၸၢႆးလႆႈၼႆၶႃႈ။ လႆႈႁူႉဝႃႈ မၼ်းၸၢႆးၼႆႉ မိူဝ်ႈယူႇတီႈမႃးလေးသျႃးၼႆႉၵေႃႈ ပဵၼ်ၵူၼ်းႁဵတ်းၵၢၼ်ၶၢႆမၢၼ်ႇတႃ ပေႃးယဝ်ႉၵေႃႈ ၶၢႆငိုၼ်း လီႇၵျီႇတေႃႇ ၶရိပ်ႉတူဝ်ႇ လႄႈၸိူဝ်းၼႆႉၶႃႈ။ ၵမ်းၼႆႉ မႃးဢႅဝ်ႇမိူင်းထႆးၼႆႉၵေႃႈ သမ်ႉမႃးၺႃးသၢဝ်တီႈၵဵင်းမႂ်ႇႁေ ပဵၼ်ၸူႉႁၵ်ႉၵၼ်တင်းသၢဝ်ႁေၼႆၼေႃႈ ၵေႃႈမႃးလႄႇမႃးဢႅဝ်ႇႁေ ႁေၵေႃႈ ငိုၼ်းဢၼ်တီႈလႆႈမႃးၼၼ်ႉၵေႃႈ ဢွၼ်ၵၼ်ၵႂႃႇလႄႇၵႂႃႇၵိၼ်ၵေႃႈ ႁၢင်ႈထိုင်တီႈ ငိုၼ်းၵေႃႈမူတ်းသဵင်ႈၵႂႃႇယဝ်ႉ ႁဵတ်းၸိူင်ႉၼႆႁေလႄႈ မၼ်းၸၢႆးၵေႃႈ ႁဵတ်းဢသၢင်ႇၵပ်းသိုပ်ႇႁႃ ၽူႈၸၢႆးၶႄႇၵေႃႉၼႆႉ ပိူဝ်ႈတႃႇတေၶၢႆငိုၼ်းၶရိပ်ႉတူဝ်ႇ ဝႃႈသင်ဝႃႈၸိူဝ်းၼႆႉ ပေႃးဝႃႈတူၵ်းလူင်းၵၼ်လႆႈယဝ်ႉၼႆၵေႃႈ ၶိုၼ်းၵႂႃႇၺႃးၵၼ်ၼၼ်ႉၶႃႈၼႃႇ။ ဢၼ်တၢင်းၾၢႆႇၽူႈၸၢႆးၶႄႇၵေႃႉၼၼ်ႉၵေႃႈ ႁၢင်ႈႁႅၼ်းတီႈတေဢဝ်ငိုၼ်းၼႆႉမႃးပၼ် မႃးၸၢႆႇပၼ် ဝႃႈသင်ဝႃႈႁဵတ်းၼႆၼေႃႈ။ ၵူၺ်းၵႃႈဝႃႈ သမ်ႉလႆႈၵိူတ်ႇၶိုၼ်ႈပိူင်ပဵၼ်ၸိူင်ႉၼၼ်ၵႂႃႇ ဝႃႈႁဵတ်းၼႆၶႃႈၼေႃႈ။ ၶေႃႈမုၼ်းၼႆႉၵေႃႈ ၶႃႈလႆႈပိုင်ႈမႃးတီႈႁွင်ႈၵၢၼ်ၶၢဝ်ႇသူတ်း ဢွၵ်ႇဝႆႉၼႆၶႃႈ။ ဢေႃႈၶႃႈ ၼႆႉၵေႃႈ တေလႆႈဝႃႈပဵၼ်ၽေးတၢင်းႁၵ်ႉမိူၼ်ၵၼ်ၼႆၶႃႈၼႃႇ။ ယိၼ်းၸူမ်းၵူႈၵေႃႉတီႈႁပ်ႉထွမ်ႇပၼ်ႁႅင်းၶႃႈ။ ႁပ်ႉထွမ်ႇယဝ်ႉ ၶႂ်ႈပၼ်တၢင်းႁၼ်ထိုင်လႄႈ ၽိူမ်ႉထႅမ်ၸိူင်ႉႁိုဝ်ၵေႃႈ ၽိူမ်ႉထႅမ်မႃးလႆႈယူႇၼႆၶႃႈၼႃႇ။ ဢေႃႈၶႃႈ ၼႂ်းတွၼ်ႈၼႆႉၼႆႉၶႃႈၼႃႇ ၶၢဝ်ႇသၢႆမွၵ်ႇၶမ်းၼႆႉၵေႃႈ ၶႂ်ႈယွၼ်းပၼ်ၾၢင်ႉပၼ် ဢူၺ်းၵေႃႉဢူၺ်းသႄႈႁဝ်းၶႃႈ ဢိတ်းၼိုင်ႈၸွင်ႇလႆႈၶႃႈ။ တွၼ်ႈတႃႇဢူၺ်းၵေႃႉဢူၺ်းသႄႈႁဝ်းၶႃႈၼေႃႈ တီႈဢၼ်ႁဵတ်းၵၢၼ်ၸွမ်း ႁူင်းႁႅမ်း ႁူင်းလိုဝ်ႈသဝ်း လႄႈၸိူဝ်းၼႆႉၼႆၶႃႈၼႃႇ။ ဢၼ်ပီႈၼွင်ႉၶႃႈ မၢင်ၵေႃႉတီႈႁဵတ်းၵၢၼ်မူတ်းသႂ် ဝႃႈသင်ဝႃႈၸိူဝ်းၼႆႉ ႁဵတ်းၼႆၼႃႇ။ ဢၼ်ၼႆႉတႄႉၵေႃႈ ၶႃႈလႆႈဢၢၼ်ႇမႅၼ်ႈတွၼ်ႈၼိုင်ႈၶႃႈၼေႃႈ ၶဝ်ဝႃႈ မၼ်းမီးမၢင်ၵေႃႉၼႆႉ ၶဝ်ၼႆႉၵေႃႈ တေၸိူၵ်ႈထၢႆႇၶလိပ်ႉ ထၢႆႇဝီႇတီႇဢူဝ်ႇ တီႈၼႂ်းႁွင်ႈၼႂ်းႁၢင်ႈ ဝႃႈသင်ဝႃႈ ဢတ်းသဵင် ဝႃႈသင်ဝႃႈၸိူဝ်းၼႆႉ ႁေၵေႃႈ မႃးတၢင်ႇၼိူဝ်သူဝ်ႇသျႄႇမီႇတီႇယႃႇ ဝႃႈသင်ဝႃႈၸိူဝ်းၼႆႉ ႁဵတ်းၼႆၶႃႈၼေႃႈ။ ၶဝ်ၵေႃႈဝႃႈ ၶဝ်ဢမ်ႇၸိူၵ်ႈ ႁဵတ်းၼႆၶႃႈၼႃႇ။ သေလႄႈ ပေႃးဝႃႈမႃးတူၺ်းထႅင်ႈ ဢၼ်ၼႆႉၵေႃႈ ပဵၼ်လွင်ႈတီႈလီၾၢင်ႉၶႃႈၼေႃႈ။ ပေႃးဝႃႈႁဝ်းၶႃႈလႃႈလီတၢင်ႇ မိူၼ်ၸိူင်ႉဝႃႈ ဢဝ်လွင်ႈပိူၼ်ႈႁႃႉသင်ႁႃႉၼႆႉ မႃးလႃႈတၢင်ႇၼႆႉ ဢမ်ႇသင်ထုၵ်ႇၵေႃႈ သမ်ႉတေၸၢင်ႈၺႃးပိူၼ်ႈႁႆႈဢွၵ်ႇၵၢၼ်ၵေႃႈ ၸၢင်ႈပဵၼ်လႆႈ ႁဵတ်းၼႆၶႃႈၼႃႇ။ ၵွပ်ႈပိူဝ်ႈဝႃႈ ႁူင်းႁႅမ်း ႁူင်းလိုဝ်ႈသဝ်း ဢၼ်ဝႃႈၼႆႉ မၼ်းပဵၼ်ပိုၼ်ႉတီႈ ဢၼ်တီႈလိုဝ်ႈႁိူဝ်ႉလိုဝ်ႈၸႂ်ၶႃႈၼေႃႈ။ မၢင်ၵေႃႉၵေႃႈ ပိူၼ်ႈၵေႃႈ ၵႂႃႇလိုဝ်ႈၵႂႃႇၼွၼ်းၼႆႉ ပိူၼ်ႈလႆႈၸႂ်လွင်ႈပဵၼ်သုၼ်ႇတူဝ် ဢၼ်ဝႃႈၼၼ်ႉယဝ်ႉၶႃႈ။ ပေႃးဝႃႈႁဝ်းၶႃႈသမ်ႉ ၵႂႃႇလၵ်ႉဢတ်းသဵင်ပိူၼ်ႈႁႃႉ ဢမ်ႇၼၼ်ၵေႃႈ ၵႂႃႇထွမ်ႇပိူၼ်ႈဢုပ်ႇၵၼ်ႁႃႉ ၵႂႃႇထၢႆႇတႂ်ႈထၢႆႇၼိူဝ်ႁႃႉၼႆ ပိူၼ်ႈတေႁူႉသိုၵ်းဝႃႈ မၼ်းပဵၼ်သုၼ်ႇတူဝ်ႁဵတ်းၼႆ။ မိူၼ်ၸိူင်ႉၼင်ႇ ပီႈၼွင်ႉၵူၼ်းၼွၵ်ႈမိူင်းၶဝ်ၸိူဝ်းၼႆႉ ပိူၼ်ႈၵေႃႈယိင်ႈၶႅၼ်းမႆႈၸႂ်ၼႃႇၶႃႈၼေႃႈ လွင်ႈသုၼ်ႇတူဝ် ပိူၼ်ႈၸိူၵ်ႈယူႇယဵၼ်ယဵၼ်ၵူၺ်း ႁဵတ်းၼႆၶႃႈၼေႃႈ။ ဢၼ်ၼႆႉၵေႃႈ ႁႂ်ႈလႆႈသတိၵၼ်ပႃးၶႃႈၼေႃႈ။ မၼ်းသႅၼ်ႇသီႇထိပ်ႉၼႆၶႃႈၼႃႇ ဢမ်ႇသင်ထုၵ်ႇတေၵူဝ်လႆႈယၢပ်ႇ ၽိုတ်ႇဝၢႆးလိုၼ်း ႁဵတ်းၼႆၶႃႈ။ ပေႃးယဝ်ႉၵေႃႈ ထႅင်ႈတွၼ်ႈၼိုင်ႈၶႃႈ ဢၼ်ၶႂ်ႈမႃးပၼ်ၾၢင်ႉပၼ်ပီႈၼွင်ႉၶႃႈ မိူၼ်ၸိူင်ႉၼင်ႇ ပီႈၼွင်ႉၶႃႈ ယူႇတီႈႁိူၼ်းပေႃႈလဵင်ႉမႄႈလဵင်ႉ ႁဵတ်းၸိူင်ႉၼႆ ႁဵတ်းၵၢၼ်ႁိူၼ်းပိူၼ်ႈလႄႈ ၸိူင်ႉၼႆၵေႃႈ မိူၼ်ၵၼ်ၶႃႈၼႃႇ။ ႁဝ်းလူဝ်ႇလႆႈထၢမ်တူၺ်း ပေႃႈလဵင်ႉမႄႈလဵင်ႉႁဝ်းၼေႃႈ ဝႃႈၸွင်ႇၶဝ်လႆႈၸႂ်ထၢႆႇ ႁဝ်းၶႃႈတေထၢႆႇၸိူင်ႉၼႆ ၸွင်ႇလႆႈၶႃႈၼႆ လူဝ်ႇလႆႈယွၼ်းၶႂၢင်ႉၶႃႈၼႃႇ။ ပေႃးဢမ်ႇၸႂ်ႈၸိူင်ႉၼၼ် ႁဝ်းၶႃႈထၢႆႇၸွမ်းႁိူၼ်းၸွမ်းယေး ထၢႆႇႁၢင်ႈၶဝ် မိူဝ်ႈၶဝ်ၵိၼ်ၶဝ်ႈဢႃႈ သင်သင်ႁၢင်ႈၼႆႉ ႁဝ်းတႄႉၵေႃႈ ဢမ်ႇလႆႈဝူၼ်ႉႁၢင်ႈၼမ်ၶႃႈၼေႃႈ ၵေႃႈထၢႆႇႁႂ်ႈတၢင်ႇႁႄသင်ၼႆ။ ၵူၺ်းၵႃႈ မၢင်ၵေႃႉၼႆႉ ပိူၼ်ႈဢမ်ႇၸိူၵ်ႈၶႃႈၼႃႇ ဢဝ် ပိူၼ်ႈဢမ်ႇၸိူၵ်ႈ ဝႃႈဢမ်ႇၸိူၵ်ႈၼႆၶႃႈၼေႃႈ။ ႁိူၼ်းပိူၼ်ႈၼႆႉ ပဵၼ်ၽၢင်ႁၢင်ႈၸိူင်ႉႁိုဝ် ယူႇဝႆႉၸွၵ်းလႄႈၸိူင်ႉလႂ်ၼႆ ပိူၼ်ႈတေဢမ်ႇပၼ်ပိူၼ်ႈႁူႉၶႃႈၼႃႇ။ ဢၼ်ၼႆႉၵေႃႈ ၶႃႈၵေႃႈမႆႈၸႂ်ထိုင် ဢူၺ်းၵေႃႉဢူၺ်းသေႁဝ်းၶႃႈႁႄၼႆလႄႈ ယွၼ်းၾၢင်ႉထိုင်ပၼ်ၵူႈၵေႃႉၶႃႈၼႃႇ။ ယိၼ်းၸူမ်းၵူႈၵေႃႉၶႃႈဢေႃႈ။ မႂ်ႇသုင်ၶႃႈ။